ပၵ်းပိူင်ၵၢၼ်ဝူၼ်ႉၽူႈမၢၵ်ႈမီးၶဝ် ၽွင်းယၢမ်းမၼ်းၶဝ်တေသၢင်ႈၼိူဝ်ႉသၢင်ႈတူဝ် ႁႂ်ႈပေႃးၶိုၼ်ႈယႂ်ႇၵႂႃႇပဵၼ်ၽူႈမၢၵ်ႈမီးၼၼ်ႉ ၶဝ်ႁဵတ်းၸိူင်ႉႁိုဝ်ဝူၼ်ႉ ၶဝ်ႁဵတ်းၸိူင်ႉႁိုဝ်သၢင်ႈၼိူဝ်ႉသၢင်ႈတူဝ်ၵူၺ်းၼႆၼၼ်ႉ ၼႂ်းၼႆႉ 11 ၶေႃႈၼၼ်ႉ ၶႃႈၵဵပ်းႁွမ်တွမ်ၸူႉသေ ဢဝ်မႃးတီႈ entrepreneur.com ၼၼ်ႉသေ တေမႃးလၢတ်ႈၼႄပီႈၼွင်ႉၶဝ်တင်းသဵင်ႈၶႃႈ။ မႂ်ႇသုင်ၵၼ်တင်းသဵင်ႈ ၼႂ်းတွၼ်ႈၵၢၼ် Joyful Money ငိုၼ်းသူးမူၼ်ႈ တွၼ်ႈ 59 ၶႃႈ။ ပွၵ်ႈၵမ်းၼႆႉ တေမီးလွင်ႈဢၼ်ၶႂ်ႈမႃးလၢတ်ႈၼႄပၼ် လွင်ႈၵူၼ်းၸိူဝ်းဢၼ်တေမၢၵ်ႈမီးၶိုၼ်ႈယႂ်ႇၶဝ်ၼၼ်ႉ ၶဝ်ႁဵတ်းၸိူင်ႉႁိုဝ်သၢင်ႈၼိူဝ်ႉသၢင်ႈတူဝ်သေ လၵ်းၵၢၼ်ဝူၼ်ႉပိုၼ်ႉထၢၼ်ၶဝ် ၶဝ်ဝူၼ်ႉၸိူင်ႉႁိုဝ်သေလႄႈ ႁဵတ်းသၢင်ႈႁႃႁွမ်တွမ်ၸူႉငိုၼ်းသေ လူင်းတိုၼ်းၵႂႃႇပဵၼ်ၽူႈမၢၵ်ႈမီးၵႂႃႇလႆႈၼၼ်ႉ ၶႃႈတေယွၼ်းမႃးလၢတ်ႈၼႄ ဢၼ်ၶႃႈလႆႈႁဵၼ်းႁူႉမႃးတီႈၼႂ်း entrepreneur.com ၼၼ်ႉၶႃႈ။ ၶေႃႈထူၼ်ႈၼိုင်ႈ ၶႃႈယၢဝ်းဢိတ်းၶႃႈယဝ်ႉ။ ၶေႃႈထူၼ်ႈၼိုင်ႈ ယႃႇႁိပ်ႈယႃႇၼႅတ်ႈ ထိင်းဢူၵ်းထိင်းၸႂ်ဝႆႉလႄႈ။ ယႃႇႁိပ်ႈယႃႇၼႅတ်ႈ ထိင်းဢူၵ်းထိင်းၸႂ်ဝႆႉလႄႈၼႆၼႆႉ ႁဝ်းႁၼ်သင်ဢၼ်ႁဝ်းၶႂ်ႈလႆႈၸိူင်ႉၼၼ်ၵေႃႈ ယႃႇပေႁိပ်ႈႁိပ်ႈၼႅတ်ႈၼႅတ်ႈသေလႄႈ ၶႂ်ႈသိုဝ်ႉၼႃႇ ဢလမ်ႇဢလႃးသေလႄႈ ၵႂႃႇသိုဝ်ႉပႅတ်ႈၵမ်းလဵဝ်ၸိူင်ႉၼၼ်။ မၢင်ပွၵ်ႈ ၶူဝ်းၶွင်မၢင်မဵဝ်း ႁဝ်းသိုဝ်ႉမႃးယဝ်ႉၼႆ မၼ်းတေမီးၼမ်ႉတွၼ်းၽွၼ်းလီသင် ဝၢႆးသေႁဝ်းသိုဝ်ႉယဝ်ႉၵေႃႈ ႁဝ်းသမ်ႉပေႃး မိူဝ်ႈၸၢၼ်ႈမၼ်းၼႆႉ မီးတင်းၼမ် ၵွပ်ႈၼၼ် ႁႂ်ႈဢဝ်မႃးၼွၼ်းၶိုၼ်းၽိုၼ်ႉတွင်ႉ ဝူၼ်ႉတူၺ်းလီလီဝႃႈ ႁဝ်းတိုၵ်ႉလူဝ်ႇမၼ်းဝႃႈ ပေႃးဝႃႈႁဝ်းလူဝ်ႇမၼ်းၼၼ်ႉၵေႃႈ ၸင်ႇၵွႆႈၶိုၼ်းၵႂႃႇသိုဝ်ႉလႄႈ။ မၼ်းဝႃႈ ၸင်ႇလႆႈယိၼ်းလၵ်းၵၢၼ်ဢၼ်ဝႃႈ marshmallow test ၼၼ်ႉၶႃႈ။ Marshmallow test မၼ်းပဵၼ်လွင်ႈဝႃႈ ႁဝ်းဢဝ်တၢင်းၵိၼ်ပၼ်လုၵ်ႈဢွၼ်ႇဝႆႉသေ ပေႃးယိူၼ်ႉလႆႈ 1 ၸူဝ်ႈမူင်း 2 ၸူဝ်ႈမူင်း တေမႃးပၼ်ထႅင်ႈၼိုင်ႈဢၼ်၊ 2 ၸူဝ်ႈမူင်း တေပၼ်ထႅင်ႈသွင်ဢၼ် ၸိူင်ႉၼႆ ႁဝ်းဝႃႈႁင်းလုၵ်ႈဢွၼ်ႇဝႆႉၸိူင်ႉၼၼ်ၼႆၸိုင် လုၵ်ႈဢွၼ်ႇၶဝ်ၸင်ႇတေႁူႉၸၵ်းလွင်ႈမေႃယိူၼ်ႉမေႃၵၼ်ႈ။ ပေႃးလုၵ်ႈဢွၼ်ႇၶဝ်ႁူႉၸၵ်းလွင်ႈမေႃယိူၼ်ႉမေႃၵၼ်ႈၼႆ ၵူၼ်းၸိူဝ်းၼႆႉ ၽိူဝ်ႇၶဝ်ယႂ်ႇမႃး လိုၼ်းလၢႆးဝၢႆးမႃး ၵႂႃႇလဵပ်ႈႁဵၼ်းတူၺ်းလွင်ႈၶဝ်ၸိုင် ၶဝ်မီးလွင်ႈဢွင်ႇမၢၼ်ၼမ် ၶဝ်မီးငိုၼ်းၼမ် ယဝ်ႉၵေႃႈ ၶဝ်ဢမ်ႇပေႃးပႅတ်ႈၽူဝ်ပႅတ်ႈမေး ၶဝ်ပဵၼ်ၽူႈဢၼ်ဢွင်ႇမၢၼ်ၵမ်ႈၼမ်ၼမ်။ ၵူၼ်းၸိူဝ်းဢၼ်ယိူၼ်ႉလႆႈၼၼ်ႉ ပဵၼ်ၽူႈဢွင်ႇမၢၼ်ၵူႈၽၢႆႇၽၢႆႇဝႆႉၼႆၵေႃႈ ၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ ၶေႃႈထူၼ်ႈသွင်ၶႃႈ၊ ၶေႃႈထူၼ်ႈသွင်ၼႆႉ ႁႂ်ႈႁဝ်းၸႅတ်ႈၽေႁူႉလႆႈဝႃႈ ႁဝ်းလူဝ်ႇတႄႉႁႃႉ ဢမ်ႇၼၼ်ၵေႃႈ ပဵၼ်ႁဝ်းၶႂ်ႈလႆႈဝႆႉၶႃႈ။ ႁဝ်းလူဝ်ႇတႄႉ ဢၼ်ဝႃႈၼၼ်ႉ မၼ်းပဵၼ်လွင်ႈၸမ်ပဵၼ် ႁဝ်းဢမ်ႇမီးဢမ်ႇပဵၼ်ၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႂ်ႈလႆႈၼႆတႄႉ ဝၼ်းၼႆႉၶႂ်ႈလႆႈမဵဝ်း ထႅင်ႈမိူဝ်ႈၽုၵ်ႈမိူဝ်ႈႁိုဝ်းမႃးၵေႃႈ ႁဝ်းတိုၼ်းၶႂ်ႈလႆႈမဵဝ်းတိၵ်းတိၵ်းၶႃႈ။ သၽႃႇဝၽိင်ႈတိုၼ်းပဵၼ်ၵူၼ်းႁဝ်းၼၼ်ႉ ပေႃးဝႃႈႁဝ်းမီးငိုၼ်းလိူၼ်ၼမ်မႃးၼၼ်ႉၵေႃႈ လွင်ႈၶႂ်ႈလႆႈႁဝ်းၼၼ်ႉ မၼ်းၵေႃႈၼမ်မႃးတိၵ်းတိၵ်းၶႃႈ။ ၶေႃႈထတ်းသၢင်တီႈၼႂ်း Fox News ၼၼ်ႉ ၶဝ်လၢတ်ႈမႃး ၵူၼ်းၸိူဝ်းဢၼ်လႆႈငိုၼ်း 1 ပီလႂ် 200,000 တေႃႇလႃႇပၢႆၼၼ်ႉသမ်ႉ ႁေႃႈၵႃးထမ်ႇမတႃႇ ႁေႃႈၵႃးယူဝ်းယူဝ်းၶႃႈ။ ၵူၺ်းၵႃႈ ၵူၼ်းၸိူဝ်းဢၼ် 1 ပီလႂ် လႆႈငိုၼ်းတမ်ႇဢမ်ႇတဵမ် 100,000 တေႃႇလႃႇၼၼ်ႉသမ်ႉ ဢွၼ်ၵၼ်ၶီႇၵႃးၶႅမ်ႉၶႅမ်ႉလႅပ်ႈလႅပ်ႈ။ ပေႃးၸိူင်ႉၼႆၸိုင် တီႈပွင်ႇဝႃႈ ၵူၼ်းၵမ်ႈၼမ်ၼမ်ၼႆႉ လူဝ်ႇတႄႉႁႃႉ ဢမ်ႇၼၼ်ၵေႃႈ ၸမ်ပဵၼ်ယူႇတႄႉႁႃႉ မၼ်းၶဝ်ဢမ်ႇထတ်းသၢင်လႆႈလီလီသေ ၶဝ်ၵႂၢမ်းၵူၺ်းၶႂ်ႈလႆႈသေလႄႈ ၶဝ်ၵေႃႈသိုဝ်ႉၵမ်းလဵဝ်ၼၼ်ႉလႄႈ ပဵၼ်ၵၢၼ်ဢၼ်ၸႂ်ႉတိုဝ်းဝႃႈ ႁဝ်းၸႂ်ႉပိုၼ်ၸႂ်ႉပႅတ်ႈငိုၼ်းႁဝ်းပႅတ်ႈၼၼ်ႉ။ ၵွပ်ႈၼႆ တီႈၼႆႈ ၽူႈလူင်ႉလႅၼ်ႇၶဝ် ၽၢႆႇၵၢၼ်ငိုၼ်းၶဝ် လၢတ်ႈဝႃႈ ႁႂ်ႈႁဝ်းထတ်းသၢင်လႆႈဝႃႈ ဢၼ်လႂ်ပဵၼ် need ဢၼ်လႂ်ပဵၼ် want ႁဝ်းလူဝ်ႇတႄႉႁႃႉ ႁဝ်းၶႂ်ႈလႆႈၵူၺ်းႁႃႉၼႆ ႁႂ်ႈႁဝ်းလႆႈၸႅတ်ႈၸတ်းႁူႉလႆႈသေၵမ်းၼႆၶႃႈၼေႃႈ။ ၶေႃႈမၢႆသၢမ်မၼ်းဝႃႈ focus in the long term မၼ်းဝႃႈ ႁႂ်ႈႁဝ်းယိူင်းထိုင်ဝၼ်းမိူဝ်းၼႃႈဝႃႈ လွင်ႈဢၼ်ႁဝ်းႁဵတ်းသၢင်ႈယူႇမိူဝ်ႈလဵဝ်ၼႆႉ ၵၢၼ်ငိုၼ်းဢၼ်ႁဝ်းၸႂ်ႉတိုဝ်းမိူဝ်ႈလဵဝ်ၼႆႉ ၸွင်ႇမၼ်းၵႂႃႇတိူဝ်ႉမႅၼ်ႈလွင်ႈၵၢၼ်ငိုၼ်းဢၼ်ႁဝ်းတမ်းဝၢင်းဝႆႉ ယိူင်းမၢႆဢၼႃႇၵၢတ်ႈႁဝ်းၼၼ်ႉယူႇႁႃႉ။ ပေႃးဝႃႈမၼ်းတေၵႂႃႇတိူဝ်ႉယိူင်းမၢႆဢၼႃႇၵၢတ်ႈႁဝ်းၼၼ်ႉၵေႃႈ ယႃႇပေသိုပ်ႇၸႂ်ႉတိုဝ်းငိုၼ်းဝၵ်ႉဝၵ်ႉဝိူဝ်ႇဝိူဝ်ႇ ႁႂ်ႈမၼ်းသမ်ႉပေႃးၵႂႃႇၵမ်ႉထႅမ်ပၼ်လွင်ႈယိူင်းမၢႆဢၼႃႇၵၢတ်ႈႁဝ်း။ သင်ၸၢမ်းဝႃႈႁဝ်းဢမ်ႇႁဵတ်းၸိူင်ႉၼၼ်ၸိုင် ပေႃးဝႃႈႁဝ်းသိုဝ်ႉႁဝ်းၸၢႆႇပိုၼ်းၸၢႆႇပႅတ်ႈပႅတ်ႈမိူဝ်ႈလဵဝ်ၼႆႉၸိုင် ယိူင်းမၢႆႁဝ်းဢၼႃႇၵၢတ်ႈႁဝ်းတမ်းဝၢင်းဝႆႉဝႃႈ ႁဝ်းတေၶႂ်ႈသိုဝ်ႉ ႁဝ်းတေၶႂ်ႈလႆႈ ႁဝ်းတေၶႂ်ႈပဵၼ်ၼၼ်ႉၵေႃႈ ႁဝ်းဢမ်ႇၸၢင်ႈၵႂႃႇသိုဝ်ႉလႆႈ ဢမ်ႇၸၢင်ႈပဵၼ်လႆႈ ဢၼ်ႁဝ်းၶႂ်ႈလႆႈဝၼ်းတႃႇမိူဝ်းၼႃႈ။ ၵွပ်ႈၼၼ် ႁဝ်းတေႁဵတ်းသင် ႁဝ်းတေၸႂ်ႉငိုၼ်းၸႂ်ႉတွင်းၼႆႉၼႆၸိုင် ႁႂ်ႈႁဝ်းဝူၼ်ႉၵႂႃႇၵႂၢင်ႈထိုင် ၶၢဝ်းယၢမ်းလႄႈ ယိူင်းဢၢၼ်းဢၼႃႇၵၢတ်ႈႁဝ်းမိူဝ်းၼႃႈၼၼ်ႉၵမ်းလဵဝ်ၼႆၶႃႈၼေႃႈ။ ၼႆႉပဵၼ်ၶေႃႈမၢႆသၢမ်။ ၶေႃႈမၢႆသီႇၼႆႉ မၼ်းလၢတ်ႈဝႃႈ တေလႆႈမီးလၢႆးလႆႈလၢႆတၢင်းၶႃႈ။ လၢႆးလႆႈလၢႆတၢင်းၼႆႉ တေယၢမ်ႈလၢတ်ႈလၢႆတီႈလၢႆတၢင်း မီးၼမ်ၼမ်ၶႃႈၼေႃႈ။ ၽႂ်ၵေႃႈလၢတ်ႈၸိူင်ႉၼႆဝႃႈ ပေႃးဝႃႈႁဝ်းမီးလၢႆးလႆႈတၢင်းလဵဝ် ပေႃးထႃႈမၼ်းမီးပၼ်ႁႃမႃးၼႆ ႁဝ်းၶႃႈတေၶွင်ႈၶမ်ၵႂႃႇၵမ်းလဵဝ်ၶႃႈ။ ၵွပ်ႈၼႆ ႁဝ်းၶႃႈတေလႆႈသၢင်ႈဝႆႉ ၵၢၼ်ႁဝ်းတေမၢၵ်ႈမီးၼၼ်ႉ လၢႆၽၢႆႇလၢႆပၢႆးဝႆႉၶႃႈ။ ပေႃးဝႃႈႁဝ်းဢမ်ႇပႆႇမီးၼၼ်ႉၼႆၵေႃႈ ႁဝ်းၶႃႈတေလႆႈလဵပ်ႈႁဵၼ်းႁူႉလွင်ႈဢၼ်တေသၢင်ႈႁႂ်ႈမီးလၢႆးလႆႈလၢႆၽၢႆႇလၢႆတၢင်းၶႃႈ။ ပေႃးႁဝ်းဢမ်ႇမီးလၢႆးလႆႈလၢႆၽၢႆႇလၢႆတၢင်းၼၼ်ႉၸိုင် ႁဝ်းၸုၵ်းဢမ်ႇမၼ်ႈၼိမ်လႆႈ ၼႂ်းၽၢႆႇၵၢၼ်ငိုၼ်းဝႃႈၼၼ်ၶႃႈၼေႃႈ။ ၶေႃႈမၢႆ 5 ၼႆႉ ႁဝ်းၶႃႈ လူဝ်ႇလႆႈတိတ်းတၢမ်းတူၺ်း ငိုၼ်းသုၼ်ႇတူဝ်ၶႃႈ။ တိတ်းတၢမ်းတူၺ်းငိုၼ်းသုၼ်ႇတူဝ် ဝႃႈၼႆ ႁဝ်းမီးငိုၼ်းၵႃႈႁိုဝ် ဢၼ်ႁဝ်းၸႂ်ႉၸၢႆႇမၼ်းသဵင်ႈႁိုဝ် ဢၼ်ၶဝ်ႈမၼ်းဢွၵ်ႇၵႃႈႁိုဝ် ၼႂ်းပပ်ႉပၢၼ်ႇႁဝ်း ဢၼ်ႁဝ်းၵႂႃႇသၢင်ႈၼႆႉ ပဵၼ်ၸိူင်ႉႁိုဝ် ၶီႈမၼ်းတူဝ်ႈမႃးၵႃႈႁိုဝ် လႄႈ ႁဝ်းၸႂ်ႉဢွၵ်ႇၵႂႃႇၼႆႉ ပဵၼ်ၸိူင်ႉႁိုဝ် ႁဝ်းထွၼ်မႃးၵႃႈႁိုဝ် ဢၢၼ်ႇတူၺ်းၵူႈၵမ်းၶႃႈ။ တႅမ်ႈဢၼ်ၶဝ်ႈဢၼ်ဢွၵ်ႇဝႆႉ တဵမ်တဵမ်ထူၼ်ႈထူၼ်ႈၶႃႈ။ ပေႃးဝႃႈႁဝ်းဢမ်ႇတႅမ်ႈဢၼ်ၶဝ်ႈဢၼ်ဢွၵ်ႇၼႆ ၵူႈလွင်ႈမၼ်းမီးဢၼ်တေၽိတ်းပိူင်ႈ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၵွပ်ႈၼႆ ၼႂ်းလွင်ႈၼႆႉ ၽူႈလူင်ႉလႅၼ်ႇၶဝ်ဝႃႈ ႁဝ်းၵေႃႈမိူၼ်ၼင်ႇ ငိုၼ်းသုၼ်ႇတူဝ်ႁဝ်းၼႆႉၵေႃႈ မၼ်းမိူၼ်ၸိူင်ႉငိုၼ်းၵုမ်ႇပၼီႇဢၼ်ၼိုင်ႈဝႃႈ မၼ်းၶဝ်ႈၵႃႈႁိုဝ် မၼ်းဢွၵ်ႇၵႃႈႁိုဝ် ဢၼ်လႂ်ၶမ်တီႈဢၼ်လႂ်ပဵၼ်ၸိူင်ႉ မၼ်းမႅၼ်ႈႁႂ်ႈမၼ်းသုမ်းဢၼ်ၼႆႉၵေႃႈ ႁဝ်းလူဝ်ႇလႆႈႁူႉမိူၼ်ၸိူင်ႉဝႃႈ ငိုၼ်းသုၼ်ႇတူဝ်ႁဝ်းၼႆႉ ပဵၼ်ငိုၼ်းၵုမ်ႇပၼီႇၵမ်းလဵဝ်ၶႃႈၼႃႇ။ လႄႈ ၶေႃႈမၢႆ 6 ၼႆႉ မၼ်းဝႃႈ prepare emergency ၶႃႈ။ ႁၢင်ႈႁႅၼ်းဝႆႉတႃႇ ငိုၼ်းၶိုၵ်ႉၶၵ်ႉၸမ်ပဵၼ်ၶႃႈ။ ငိုၼ်းၶိုၵ်ႉၶၵ်ႉၸမ်ပဵၼ်ၼႆႉ ႁဝ်းၵေႃႈတေၸၢင်ႈၸဵပ်းမႆႈၶႆႈၼၢဝ် ႁိမ်ၵႃႈ ႁဝ်းတေၸၢင်ႈမီး ႁဵတ်ႇၵၢၼ်သေလွင်ႈလွင်ႈ ဢၼ်ႁဝ်းဢမ်ႇတွၼ်ႉဝူၼ်ႉတွၼ်ႉၾၼ်ထိုင်ၼၼ်ႉသေလႄႈ ပေႃးပဵၼ်မႃးလႄႈ ၸၢင်ႈပဵၼ်တၢင်းယၢပ်ႇတၢင်းၽိုတ်ႇမႃးၸူးတီႈၼႂ်းၼႃႈႁေႃတေႃႇႁိူၼ်းႁဝ်းၵေႃႈလီ သုၼ်ႇတူဝ်ႁဝ်းၵေႃႈလီၼၼ်ႉၼႆၸိုင် ပေႃးဝႃႈႁဝ်းဢမ်ႇမီးငိုၼ်းဢၼ်ႁႄႉၵင်ႈလွင်ႈၶိုၵ်ႉၶၵ်ႉၸမ်ပဵၼ်ၼႆၼႆၸိုင် ႁဝ်းၶႃႈတၵ်းတေလႆႈထူပ်းတၢင်းယၢပ်ႇၶႃႈ။ ၸၢမ်းဝႃႈႁဝ်းၶႃႈမီးဝႆႉၼႆၸိုင် ဢၼ်ၼၼ်ႉမၼ်းတေၸွႆႈႁဝ်းလႆႈတႄႉတႄႉဝႃႈဝႃႈၶႃႈ။ ၵွပ်ႈၼႆ ဢၼ်ၽူႈလူင်ႉလႅၼ်ႇၶဝ်တႄႉ ၶဝ်သင်ႇဝႆႉၸိူင်ႉၼႆဝႃႈ ႁႂ်ႈႁဝ်းမီးငိုၼ်းႁႄႉၵင်ႈ ႁႂ်ႈႁဝ်းမီးငိုၼ်းၵမ်ႉၵႅမ် ႁဵတ်ႇၵၢၼ်ၶိုၵ်ႉၶၵ်ႉၸမ်ပဵၼ်ၼႆႉဝႆႉ တႃႇငိုၼ်းႁဝ်း 6 လိူၼ်။ ပိူင်တႅၵ်ႈမၼ်း ႁဝ်းၸႂ်ႉငိုၼ်း 1 လိူၼ်လႂ် 100,000 ၼႆၵေႃႈ တႅမ်ႇသုတ်းမၼ်း ႁဝ်းတေလႆႈမီး 6 လိူၼ် တေႃႇထိုင် 12 လိူၼ်ၼေႃႈ။ ပေႃးႁဝ်းမီးၸိူင်ႉၼၼ်ဝႆႉၸိုင် ႁဝ်းမီးပၼ်ႁႃသင်မႃးၵေႃႈ ငိုၼ်းၼၼ်ႉၼႆႉ မၼ်းတေၸွမ်းၸွႆႈႁဝ်းၶႃႈၼႃႇၼေႃႈ။ ၵွပ်ႈၼႆ ဢၼ်ၼႆႉပဵၼ်လွင်ႈတၢင်းဢၼ်ၼိုင်ႈ ဢၼ်ၽူႈၶႂ်ႈႁဵတ်းၵၢၼ်ပၢႆးမၢၵ်ႈမီးလႄႈ တိုၵ်ႉသၢင်ႈၼိူဝ်ႉသၢင်ႈတူဝ်ယၢမ်းလဵဝ်ၼႆႉ တေလႆႈပွင်ႇၸႂ်ဝႆႉၶႃႈၼေႃႈ။ ၶေႃႈထူၼ်ႈ 6 ၼႆႉ။ ၶေႃႈထူၼ်ႈ 7 ၼႆႉ invest only what you understand well, what you know well. ပေႃးဝႃႈတေၵႂႃႇလူင်းတိုၼ်းၼႆၸိုင် ၵႂႃႇလူင်းတိုၼ်းၼႂ်းလွင်ႈဢၼ်သူၸဝ်ႈႁူႉလီလီ ဢၼ်သူၸဝ်ႈလူင်ႉလႅၼ်ႇလွင်ႈၼၼ်ႉလီလီ ယႃႇပေၵႂႃႇႁဵတ်း ယႃႇပေၵႂႃႇလူင်းတိုၼ်းၼႂ်းလွင်ႈဢၼ်သူၸဝ်ႈဢမ်ႇႁူႉဢမ်ႇၶႅၼ်ႇဢမ်ႇလႅၼ်ႇၼၼ်ႉသေဢိတ်းၶႃႈ။ ပေႃးဝႃႈႁဝ်းၶႃႈဢမ်ႇၵႂႃႇလူင်းၼႂ်းၸိူဝ်းၼႆႉ ၵႂႃႇလူင်းတီႈဢၼ်ႁဝ်းဢမ်ႇႁူႉဢမ်ႇၶႅၼ်ႇဢမ်ႇလႅၼ်ႇၼၼ်ႉၸိုင် ၵွပ်ႈပိူဝ်ႈဝႃႈ ၵၢၼ်ပၢႆးမၢၵ်ႈမီးၵူႈမဵဝ်းမဵဝ်းၼႆႉ မၼ်းမီးသုၼ်ႇလႆႈလႄႈ မီးသုၼ်ႇသုမ်းၵူႈဢၼ်မိူၼ်ၵၼ်ၶႃႈ။ ၸၢမ်းဝႃႈႁဝ်းဢမ်ႇပွင်ႇၸႂ် ႁဝ်းဢမ်ႇႁူႉပွင်ႇၸႂ် ႁဝ်းဢမ်ႇၶဝ်ႈၸႂ်ပၢႆးမၢၵ်ႈမီးၵၢၼ်ဢၼ်ၼၼ်ႉလီလီသေ ႁဝ်းၵႂႃႇႁဵတ်းၼႆၸိုင် မိူၼ်ၼင်ႇဝႃႈႁဝ်းၵႂႃႇယူႇဝႆႉၽၢႆႇဢၼ်တေၸၢင်ႈသုမ်းၼၼ်ႉ ၼႄႉၼွၼ်းဢဝ်ၶႃႈၼေႃႈ၊ မၼ်းတေၸၢင်ႈသုမ်းၶႃႈ။ ၵွပ်ႈၼႆ ႁဝ်းတႃႇတေၵႂႃႇလူင်းၼၼ်ႉၸိုင် ပေႃးဝႃႈႁဝ်းၶႂ်ႈယူႇၽၢႆႇဢၼ်တေလႆႈၼမ်ႉတွၼ်းၼၼ်ႉၼႆၸိုင် ႁဝ်းၶႃႈတၵ်းတေလႆႈၵႂႃႇလူင်းတိုၼ်းၼႂ်းလွင်ႈဢၼ်ႁဝ်းႁူႉလႄႈႁဝ်းပွင်ႇၸႂ် ႁဝ်းၶဝ်ႈၸႂ်ပၢႆးမၢၵ်ႈမီးဢၼ်ၼၼ်ႉဝႆႉၶႃႈၼႃႇၼေႃႈ။ ယႃႇပေပဵၼ်ၼီႈတႃႇၵိၼ်တႃႇၸႂ်ႉ။ ၼီႈၼႆႉ မိူၼ်တင်းယၢမ်ႈလၢတ်ႈဝႃႈ ၼီႈလီလႄႈ ၼီႈမီးလႄႈ ၼီႈၽၢၼ်။ ၼီႈမီးဢၼ်ဝႃႈၼႆႉ ႁဝ်းၵႂႃႇယိမ်မႃးသေလႄႈ ဢဝ်မႃးႁဵတ်းၵၢၼ်ႁဵတ်းငၢၼ်းသေ ၵၢၼ်ငၢၼ်းႁဝ်းၶိုၼ်ႈယႂ်ႇမႂ်ႇသုင် ႁဝ်းၵေႃႈပဵၼ်ၵူၼ်းမီးမႃး ယွၼ်ႉၵွပ်ႈပိူဝ်ႈႁဝ်းယိမ်ၼီႈၼႆႉမႃးႁဵတ်း။ ၼီႈၽၢၼ်ၼၼ်ႉၸိုင် ႁဝ်းၵႂႃႇယိမ်မႃးၸႂ်ႉမႃးၵိၼ်သေ လိုၼ်းလၢႆးဝၢႆးမႃး တႃႇတေႁႃသၢႆႈၵေႃႈ ပဵၼ်ယၢပ်ႇပဵၼ်ယဵၼ်း။ ဢၼ်ၼႆႉပဵၼ်ၼီႈၽၢၼ်ၶႃႈ။ ၵွပ်ႈၼႆ တီႈၼႆႈ ယႃႇပေပဵၼ်ၵူၼ်းမီးၼီႈၽၢၼ် ယႃႇပေၵႂႃႇပၼ်ႁႅင်းၼီႈၽၢၼ်ၶႃႈၼေႃႈ။ ယႃႇပေၵႂႃႇပဵၼ်ၼီႈတႃႇယူႇတႃႇၵိၼ် ႁႂ်ႈၵႂႃႇယိမ်ပိူၼ်ႈမႃး။ ၵွပ်ႈၼၼ် ယႃႇပေၵႂႃႇယိမ်ငိုၼ်းပိူၼ်ႈမႃးသေ ယူႇၵိၼ် ၸႂ်ႉၸၢႆႇငိုၼ်းၼၼ်ႉ ၵႂႃႇပဵၼ်ၼီႈ ၵႂၢမ်းထႆးႁွင်ႉဝႃႈ ၼီႈပရိၽူၵ်ႉၼၼ်ႉၶႃႈၼေႃႈ။ ယႃႇပေႁႂ်ႈပဵၼ်သေၵမ်းၼႆၶႃႈ။ တီႈၼႆႈ ၽူႈတိုၵ်ႉတေသၢင်ႈၼိူဝ်ႉသၢင်ႈတူဝ်ၼၼ်ႉ လွင်ႈယႂ်ႇတႄႉတႄႉ။ သင်ဝႃႈႁဝ်းပဵၼ်ၼီႈဢၼ်တႃႇယူႇတႃႇၵိၼ်ၼႆႉၵႂႃႇၼႆၸိုင် ၵၢၼ်ပၢႆးမၢၵ်ႈမီးႁဝ်း ဢၼ်တႃႇတေတိူဝ်းတွၼ်းၵႂႃႇဝၼ်းတႃႇမိူဝ်းၼႃႈၼၼ်ႉၵေႃႈ မၼ်းပဵၼ်လွင်ႈဢၼ်ၶွင်ႈၶမ်သေလႄႈ ၵႂႃႇယၢပ်ႇယဝ်ႉၶႃႈၼႃႇၼေႃႈ။ မၢႆ 9 ၶႃႈ၊ မၢႆ 9 ၼႆႉ မီးတီႈဢုပ်ႇၵုမ်ၵၢၼ်ငိုၼ်းၶႃႈ။ မီးတီႈဢုပ်ႇၵုမ်ၵၢၼ်ငိုၼ်းၼႆႉ ၽူႈလူင်ႉလႅၼ်ႇၶဝ်တင်းသဵင်ႈၼႆႉ ၶဝ်ၸဝ်ႈၵေႃႈဢမ်ႇၸႂ်ႈ ၶဝ်ဢမ်ႇလူင်ႉလႅၼ်ႇၵူႈမဵဝ်းၶႃႈ။ ပၵ်းပိူင်မၢႆမီႈၼႆႉ ၼၼ်ႉၵေႃႈ လွင်ႈၶွၼ်ႇၼႆႉ လွင်ႈၵၢၼ်လွင်ႈငၢၼ်းၼႆႉ လွင်ႈလူင်းတိုၼ်းၼႆႉ ၶဝ်ၵေႃႈဢမ်ႇႁူႉၵူႈမဵဝ်းၶႃႈ။ ၶဝ်ၵေႃႈၵႂႃႇထၢမ်တီႈဢၼ်ပိူၼ်ႈထၢမ်လႆႈ မိူၼ်ၸိူင်ႉၼႂ်းယေးငိုၼ်းၼႆႉ ၼႂ်းၽၢႆႇပၵ်းပိူင်မၢႆမီႈၼႆႉ ၼႂ်းၽၢႆႇၵုမ်ႇပၼီႇသေဢၼ် ဢၼ်ပိူၼ်ႈပၼ်တီႈဢုပ်ႇၵုမ်ၼႆႉ ၸိူဝ်းၼႆႉ ၶဝ်ၵေႃႈၵႂႃႇထၢမ်ၸိူဝ်းၼၼ်ႉသေဢမ်ႇၵႃး လိုၼ်းသုတ်းမႃး ၶဝ်ၵေႃႈထၢမ်ၵူၼ်းႁူႉတၢင်းၼွၵ်ႈ ဢၼ်ပဵၼ်ဢူၺ်းၵေႃႉဢူၺ်းသႄႈၶဝ် ဢၼ်မီးၼမ်ႉၵတ်ႉလိူဝ်သေၶဝ် ၽၢႆႇၵၢၼ်ငိုၼ်း ဢၼ်မီးၼမ်ႉၵတ်ႉသေၶဝ် သေလွင်ႈလွင်ႈ ဢၼ်ႁူႉလိူဝ်သေၶဝ်ၼၼ်ႉ ၶဝ်ၵႂႃႇထၢမ်ၶႃႈ။ ႁဝ်းၶႃႈၵေႃႈမီးၶႃႈ ဢူၺ်းၵေႃႉႁဝ်းၶႃႈသေၵေႃႉၵေႃႉ ဢၼ်လႅပ်ႈတေႁူႉလွင်ႈပၵ်းပိူင်မၢႆမီႈ ဢၼ်လႅပ်ႈတေမီးလွင်ႈတူဝ်ထူပ်းၼႂ်းၵၢၼ်ၼႂ်းငၢၼ်း တေၸိူဝ်းၼႆႉ တိုၼ်းမီးၶႃႈၼေႃႈ။ ၽႂ်ၵေႃႈတိုၼ်းမီးၶႃႈ လွင်ႈၸိူဝ်းၼႆႉ။ ၵွပ်ႈၼႆ တီႈၼႆႈ ပဵၼ်တိုဝ်ႉတၢင်းလီ ဢၼ်တွၼ်ႈတႃႇႁဝ်းၶႃႈတေၵႂႃႇထၢမ်ၶဝ်ၸိူဝ်းၼၼ်ႉသေလႄႈ ႁႂ်ႈႁဵၼ်းႁူႉပႃးလွင်ႈ ဢၼ်ၸိူဝ်းၼႆႉၶႃႈ ႁႂ်ႈႁဝ်းမီးတီႈဢုပ်ႇၵုမ်ၽၢႆႇလွင်ႈၵၢၼ်ငိုၼ်းၸွမ်းထိုင်ၼၼ်ႉၼေႃႈ။ မၢႆ 10 တႄႉ မၼ်းဝႃႈ သိုပ်ႇလဵပ်ႈႁဵၼ်းယူႇသေႇသေႇၶႃႈ၊ သိုပ်ႇလဵပ်ႈႁဵၼ်းလွင်ႈၵၢၼ်ငိုၼ်းယူႇသေႇသေႇ။ ၵွပ်ႈပိူဝ်ႈဝႃႈ လွင်ႈၵၢၼ်ငိုၼ်းၵေႃႈလီ ပိုၼ်ႉႁူႉပၢႆးႁၼ် တၢင်းႁူႉတၢင်းၶႅၼ်ႇၸိူဝ်းၼႆႉ မၼ်းမီးမိူဝ်ႈယဝ်ႉၶႃႈ။ ၵွပ်ႈၼႆ ႁဝ်းၶႃႈတေလႆႈသိုပ်ႇႁဵၼ်းဢဝ် ႁဵၼ်းထႅင်ႈ တေႃႇထိုင်ပေႃးယဝ်ႉ တေႃႇထိုင်သမ်ႉပေႃးယိုၼ်းယၢဝ်းၶၢဝ်းၵႆဢႃႈ တီႈၼႆႈၶႃႈ။ လွင်ႈၵၢၼ်လဵပ်ႈႁဵၼ်းၼႆႉ ဢမ်ႇၸႂ်ႈဝႃႈ ႁဝ်းတေလႆႈၶိုၼ်ႈတီႈၸၼ်ႉၸွမ် ႁဵၼ်းၸိူင်ႉၼၼ်ၸိူင်ႉၼၼ် ဢမ်ႇၸႂ်ႈၶႃႈၼႃႇၼေႃႈ။ ႁဝ်းၶႃႈၵေႃႈ လဵပ်ႈႁဵၼ်းဢဝ်ႁင်းၵူၺ်းႁဝ်း ၸွမ်းၼင်ႇဢၼ်ႁဝ်းယိုၼ်းထိုင်လႆႈ ၸွမ်းၼင်ႇဢၼ်ႁဝ်းႁဵၼ်းႁူႉလႆႈၼၼ်ႉ ႁဝ်းတေလႆႈထွမ်ႇ လဵပ်ႈႁဵၼ်းၵႂႃႇ ၵူႈၸိူဝ်ႉၵူႈမဵဝ်း။ ပေႃးႁဝ်းႁဵၼ်းႁူႉၼမ်ၼမ်ၼႆၸိုင် ႁဝ်းတေႁၼ်လၢႆၽၢႆႇၶႃႈၼေႃႈ။ ၵၢၼ်ငိုၼ်းၵေႃႈယဝ်ႉ ပေႃးႁဝ်းႁဵၼ်းႁူႉၶဝ်ႈလိုၵ်ႉလိုၵ်ႉၵွင်ႈၵွင်ႈၼႆၸိုင် ႁဝ်းတေႁၼ်လၢႆၽၢႆႇ။ ပေႃးႁဝ်းႁၼ်လၢႆၽၢႆႇၼႆၼၼ်ႉ ႁဝ်းႁူႉ ႁဝ်းလႅတ်း ႁဝ်းၵႂၢင်ႈ ႁဝ်းၵႆၼႆ ႁဝ်းဢမ်ႇတၼ်းသုမ်းၵေႃႈ ႁဝ်းတေဢမ်ႇသုမ်းၶႃႈၼႃႇၼေႃႈ။ ဢမ်ႇၸႂ်ႈဝႃႈႁဝ်းတေ ဢၼ်ၼိုင်ႈမႃးၵေႃႈ ႁဝ်းတေလၢတ်ႈလႆႈဝႃႈ မၢၵ်ႇတႃပိင်ႇၺႃႇႁဝ်းၼၼ်ႉ မၼ်းတေၽိုၼ်ႉပႅတ်ႈ တၢင်းၶႂ်ႈလႆႈလေႃးၽႁဝ်းၼၼ်ႉၵေႃႈ ပဵၼ်လႆႈၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼႆလႄႈ ၼႂ်းၶေႃႈၼိုင်ႈ ၶေႃႈမၢႆ 10 ၼႆႉ ၽူႈလူင်ႉလႅၼ်ႇလႄႈ ၽူႈမၢၵ်ႈမီးၶဝ် ၶဝ်တိုၼ်းသင်ႇမႃးဝႃႈ လဵပ်ႈႁဵၼ်းလွင်ႈၵၢၼ်ငိုၼ်းၼၼ်ႉ ယႃႇပေလိုမ်းပေယင်ႉ သိုပ်ႇလဵပ်ႈႁဵၼ်းတိၵ်းတိၵ်း ၶဝ်ဝႃႈၸိူင်ႉၼႆၶႃႈၼႃႇၼေႃႈ။ လႄႈ ၶေႃႈမၢႆ 11 ၶေႃႈလိုၼ်းသုတ်းၼႆႉ မၼ်းဝႃႈ ၼပ်ႉတူဝ်ၼပ်ႉႁႂ်ႈပွင်ႇၸႂ်ဝႃႈ၊ ၼပ်ႉတူဝ်ၼပ်ႉႁႂ်ႈပွင်ႇၸႂ်ၼႆႉ ပိူင်တႅၵ်ႈမၼ်း ႁဝ်းဝႃႈ ႁဝ်းတေၵႂႃႇသိုဝ်ႉႁိူၼ်းၼိုင်ႈလင်ၼႆႉ ပေႃးႁဝ်းၵႂႃႇသိုဝ်ႉႁိူၼ်းၼိုင်ႈလင် ပိူၼ်ႈဝႃႈ 100 သႅၼ်ၼႆၵေႃႈ ႁဝ်းယႃႇပေထၢင်ႇဝႃႈ မၼ်းတေသဵင်ႈ 100 သႅၼ်ၼႆၶႃႈ။ ၵႃႈသိုဝ်ႉ ၵႃႈသႂ်ႇ ၵႃႈၶွၼ်ႇမၼ်း ၵႃႈၶိုၼ်းမေးမႂ်ႇမႂ်ႇမၼ်း ၵႃႈသိုဝ်ႉၶူဝ်းမႃးသႂ်ႇၼႂ်းႁိူၼ်းၼၼ်ႉမၼ်း ၵႃႈႁဵတ်းၽႃသၢင်ႈ ၵႃႈၸၢင်ႈၵူၼ်း ယဝ်ႉၵေႃႈ ၵႃႈၽိုၼ်း ၵႃႈၾႆး ၵႃႈဢီႈသင်ၵေႃႈ ဢမ်ႇႁူႉၶႃႈ၊ ၵႃႈၸရိၵ်ႈသင် မၼ်းတေဢွၵ်ႇမႃးၸွမ်းထႅင်ႈၼႃႇ။ ပေႃးၸိူင်ႉၼၼ်ၸိုင် ႁဝ်းၶႃႈတေလႆႈသွၼ်ပၼ်ၼမ်ၼမ်ၶႃႈၼႃႇၼေႃႈ။ ႁဝ်းၶႃႈတေလႆႈသွၼ်ၼပ်ႉတူဝ်ၼပ်ႉမၼ်း ႁႂ်ႈသမ်ႉပေႃးမႅၼ်ႈၶႃႈ။ ၸၢမ်းဝႃႈႁဝ်းၼပ်ႉမႅၼ်ႈမႅၼ်ႈၸိူင်ႉၼၼ် မၼ်းပဵၼ်သင်လႃႇၼႆၸိုင် ႁဝ်းတေၸၢင်ႈထၢင်ႇလဵၵ်ႉမၼ်းဝႃႈ ဢၼ်ၼႆႉ 10 သႅၼ်ၼႆႉ သိုဝ်ႉလႄႈ၊ ဢၼ်ၼႆႉ 100 သႅၼ်ၵေႃႈ သိုဝ်ႉလႄႈၼႆ။ လိုၼ်းသုတ်းမႃးၼႆႉ မၢင်ပွၵ်ႈၼႆႉ တူဝ်ၼပ်ႉဢၼ်ႁဝ်းဢမ်ႇလႆႈပၼ်ၵမ်းလဵဝ်ၼၼ်ႉ မၼ်းတိူဝ်းၼမ်လိူဝ်သေဢၼ်ႁဝ်းလႆႈပၼ်ၼၼ်ႉၶႃႈၼေႃႈ။ မၢင်ပွၵ်ႈႁဝ်းၵႂႃႇလူင်းတိုၼ်းၵႂႃႇႁဵတ်းလၢၼ်ႉဢၼ်ၼၼ်ႉၼႆႉၼႆႉ ႁဝ်းထၢင်ႇဝႃႈ ၼႆႉမွၵ်ႈၵႃႈၼႆႉ ၼႆႉပေႃးၼႆႉ ၽိူဝ်ႇပႃးႁဵတ်းမႃးၼႆႉ မၼ်းပဵၼ်ၵႂႃႇသွင်တူပ်ႉဢႃႉ သၢမ်တူပ်ႉဢႃႉ ၸိူင်ႉၼႆၵေႃႈ မီးတင်းၼမ်ၶႃႈ။ ဢၼ်ၼၼ်ႉပဵၼ်ၵွပ်ႈပိူဝ်ႈဝႃႈ ႁဝ်းၼပ်ႉတူဝ်ၼပ်ႉမၼ်းဢမ်ႇလႆႈလီၶႃႈၼေႃႈ။ ပေႃးႁဝ်းၼပ်ႉတူဝ်ၼပ်ႉမၼ်းဢမ်ႇလႆႈလီၵေႃႈ ႁဝ်းထၢင်ႇလဵၵ်ႉၼႂ်းလွင်ႈၼၼ်ႉသေ ႁဝ်းႁဵတ်းၵေႃႈ ၵႃႈပဵၼ် ပေႃးမိူဝ်ႈၼင်ႇၼၼ်မႃးၵေႃႈ ပၼ်ႁႃတေၸၢင်ႈၵိူတ်ႇၶိုၼ်ႈမႃးတၢင်းလင်။ ယၢမ်းဢၼ်ႁဝ်းတိုၵ်ႉလူဝ်ႇလႆႈသၢင်ႈၼိူဝ်ႉသၢင်ႈတူဝ်ၼႆၸိုင် 11 ၶေႃႈၼႆႉ ၽူႈမၢၵ်ႈမီးလႄႈ ၽူႈလူင်ႉလႅၼ်ႇၶဝ် တိုၼ်းပၼ်ၽၢင်ႉပၼ်သတိဝႆႉ ၼႂ်းၽၢႆႇၵၢၼ်ငိုၼ်းသေ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်တင်းသဵင်ႈလႄႈ သင်ၸၢမ်းဝႃႈ ဝီႇတီႇဢူဝ်ႇၼႆႉ ၶေႃႈလႂ်ထုၵ်ႇၸႂ်ၼႆၸိုင် ပၼ်ၶွမ်ႇမႅၼ်ႉမႃးလႆႈယူႇၶႃႈ။ ၸၢမ်းဝႃႈ ဢၼ်ၼႆႉ မီးၼမ်ႉတွၼ်းၽွၼ်းလီတႄႉၼႆၸိုင် ၶႅၼ်းတေႃႈ ယႃႇပေလိုမ်း တဵၵ်းလၢႆႉ တဵၵ်းသပ်ႉသၶရၢႆႉ လႄႈ တဵၵ်းၸႅၵ်ႇၽႄ ဝီႇတီႇဢူဝ်ႇၼႆႉ ၵႂႃႇပၼ်ပီႈၼွင်ႉၵေႃႉဢၼ်သူၸဝ်ႈႁၵ်ႉၶႂ်ႈၶဝ်ထွမ်ႇငိၼ်းၸွမ်းသူၸဝ်ႈၼၼ်ႉသေၵမ်းၶႃႈ။ ၶႃႈႁဝ်း သျၢၼ်းသပႄႇ ၸၢႆးၸၢႆး တေမႃးသိုပ်ႇလၢတ်ႈၼႄလွင်ႈၽၢႆႇၵၢၼ်ငိုၼ်းၼႆႉ သွၼ်ဢင်းၵိတ်ႉပၼ် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၶႃႈ။ မႂ်ႇသုင်ၵၼ်တင်းသဵင်ႈၶႃႈ။ ၸင်ႇလႆႈၶိုၼ်းၶူပ်းထူပ်းၵၼ်ၶႃႈ။